မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 28 လိူၼ် ပီ 2026 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပတွင်ႇမီးၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေၵဵပ်းဢဝ်ၶၢဝ်ႇ ဢၼ်သိုၵ်းယၢင်းၶဝ် လႆႈၶဝ်ႈႁူမ်ႈႁွမ်းၸွမ်းၵၼ်ၼႆႉ တႃႇတေပဵၼ်မႃးတပ်ႉၸုမ်းလဵဝ် ဢၼ်ဝႃႈၼၼ်ႉ ဢၼ်ၼႆႉ ၶႃႈႁဝ်းတေမႃးၽတ်းလႄႈ ထတ်းၼႄပီႈၼွင်ႉၶဝ်ၵႂႃႇဢိတ်းၼိုင်ႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 31၊ 7 လိူၼ် ပီ 2026 ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ၸွမ်ႁၢၼ် ၸေႃးၵျေႃႇထႅတ်ႉ ၸေႃးၵျေႃႇတိတ်ႉ ဢွၼ်ဢဝ်တင်းၵူၼ်းသိုၵ်း ဢွၼ်ဢဝ်တင်းၵူၼ်းသိုၵ်း 300 ၵေႃႉပၢႆ ၶိုၼ်းၶဝ်ႈႁူမ်ႈ DKBA ဝၼ်းထီႉ 31၊ 7 လိူၼ် ပီ 2026 သိုဝ်ႈထိူၼ်ႇ ၸွမ်ႁၢၼ် ၸေႃးၵျေႃႇထႅတ်ႉ လႄႈ လုၵ်ႈတပ်ႉမၼ်း ဢၼ်တိုၵ်းတေႃး ၵူတ်ႇပႅတ်ႈ ၽွင်းငမ်း ၸဝ်ႈဢႃႇၼႃႇသိုၵ်းမၢၼ်ႈ တီႈၼႂ်းၸႄႈဝဵင်းၵေႃႉၵရဵၵ်ႈ ၸႄႈမိူင်းယၢင်းၽိူၵ်ႇၼၼ်ႉ လႆႈၶိုၼ်းႁူမ်ႈၵၼ်တင်း တပ်ႉသိုၵ်းယၢင်းၽိူၵ်ႇ ပၢင်ၽွၼ်းလီ တီႇမူဝ်ႇၶရေႇသီႇ တီႇမူဝ်ႇၶရေႇသီႇယဝ်ႉၼႆ ႁွင်ႈၵၢၼ်ၽၢႆႇၶၢဝ်ႇ DKBA လႆႈပိုၼ်ၽၢဝ်ႇၵႂႃႇ ၼႂ်းဝၼ်းထီႉ 31၊ 7 လိူၼ် ပီ 2026 ၼႆႉ ၼင်ႇၼႆ။ ၼွၵ်ႈသေၼၼ်ႉ ၸွမ်ႁၢၼ် ၸေႃးၵျေႃႇထႅတ်ႉ ၸေႃးၵျေႃႇတိတ်ႉ ၵေႃႈ ၶိုၼ်းလႆႈႁပ်ႉတၼ်းႁႅင်း ပဵၼ်ၽူႈၵွၼ်းသိုၵ်း တီႈငဝ်ႈငုၼ်း ၵုမ်းၵမ်ၵၢၼ်သိုၵ်း မၢႆ 3 ၵႂႃႇ ဝႃႈၼႆ။ ၸွမ်ႁၢၼ် ၸေႃးၵျေႃႇထႅတ်ႉ ဢွၼ်ဢဝ်လုၵ်ႈၼွင်ႉ တပႄး ၵူၼ်းသိုၵ်းမၼ်း ဢမ်ႇယွမ်း 300 ၵေႃႉပၢႆ ၶိုၼ်းၶဝ်ႈႁူမ်ႈႁွမ်း ၼႂ်းတပ်ႉသိုၵ်းယၢင်းၽိူၵ်ႇ ၼႂ်းတပ်ႉသိုၵ်းယၢင်းၽိူၵ်ႇ ပၢင်ၽွၼ်းလီ တီႇမူဝ်ႇၶရေႇသီႇ DKBA။ ၸွမ်ႁၢၼ် ၸေႃးၵျေႃႇထႅတ်ႉၼႆႉ ယၢမ်ႈလႆႈႁပ်ႉပုၼ်ႈၽွၼ်း ပဵၼ်ၽူႈၵွၼ်းတပ်ႉ ၼႂ်းသိုၵ်း DKBA မႃးသေ ယၢမ်ႈပဵၼ်မႃး ၽူႈၵွၼ်းသိုၵ်း တီႈငဝ်ႈငုၼ်းၵုမ်းၵမ်သိုၵ်း ၵလူဝ်ႇထူဝႃး ၶွင်တပ်ႉသိုၵ်း DKBA မႃးၼႆယဝ်ႉ။ မိူဝ်ႈၼႂ်းပီ 2025 ပီ 2015 ၼၼ်ႉ ယွၼ်ႉလႆႈပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈ တီႈႁိမ်းသဵၼ်ႈတၢင်းလူင် ဢေးသျႃးသေ လႆႈထုၵ်ႇၽူႈပွင်ၵၢၼ်သိုၵ်း ၸွမ်ႁၢၼ် ၸေႃးလႃးပွႆႉ ပူတ်းထွၼ်မၼ်းဢွၵ်ႇ တီႈၼႂ်းၸုမ်းတပ်ႉသိုၵ်း DKBA ၵႂႃႇၸူဝ်ႈၶၢဝ်းၼႆယူႇယဝ်ႉ။ သိုပ်ႇသေၼၼ်ႉ ဝၢႆးသေ သိုၵ်းမၢၼ်ႈသိမ်းဢႃႇၼႃႇဝၢၼ်ႈမိူင်း ၼႂ်းပီ 2021 ၼၼ်ႉယဝ်ႉ ၽွင်းၸုမ်းလုၵ်ႉၽိုၼ်ႉ တိုၵ်းတေႃးတပ်ႉသိုၵ်းမၢၼ်ႈယူႇၼၼ်ႉ မၼ်းလႆႈဢွၼ်ဢဝ်လုၵ်ႈၼွင်ႉတပႄးမၼ်း ၶဝ်ႈႁူမ်ႈႁွမ်းၵၼ်တင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်းၽိူၵ်ႇ KNLA တပ်ႉၸုမ်း 6 လႄႈ တပ်ႉသိုၵ်းလုၵ်ႉၽိုၼ်ႉ တၢင်ႇၸုမ်းသေ ၶဝ်ႈတိုၵ်းတေႃး ၸဝ်ႈဢႃႇၼႃႇသိုၵ်းမၢၼ်ႈမႃးၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 31၊ 7 လိူၼ် ပီ 2026 ၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးႁဝ်းမႃးထတ်းတူၺ်း ပီႈၼွင်ႉယၢင်းၽိူၵ်ႇၶဝ်ၵေႃႈ တေဢမ်ႇပေႃးပိူင်ႈၵၼ်တင်းပီႈၼွင်ႉတႆးႁဝ်းၶႃႈၼႃႈ။ ၽၢႆႇတိုၵ်းသိုၵ်းၼႆႉ လႆႈဝႃႈတိုၵ်းၶႅၼ်ႇတႄႉတႄႉၶႃႈ။ ၵူၺ်းၵႃႈ ႁဵတ်းသင်လႄႈ ႁဝ်းၶႃႈဢမ်ႇဢွင်ႇပေႉ လႄႈ ဢမ်ႇလိုပ်ႈမၢၼ်ႈဢွၵ်ႇလႆႈတႄႉတႄႉလႃႇၼႆ မိူၼ်ၸိူင်ႉၼင်ႇ ပီႈၼွင်ႉယၢင်းၶဝ်ၼႆႉၵေႃႈ မိူၼ်ၸိူင်ႉၼင်ႇ ပီႈၼွင်ႉယၢင်းၶဝ်ၼႆႉၵေႃႈ ပဵၼ်ၸိူင်ႉႁိုဝ်လႃႇ၊ ၵမ်းၵဝ်တႅၵ်ႇမႂ်း မႂ်းတႅၵ်ႇၵဝ်၊ ၵမ်းၵဝ်ၵဝ်းမႂ်း မႂ်းၵဝ်းၵဝ် ႁဵတ်းၼႆလႄႈ ဢၼ်ၽူႈၶဵၼ်ႁဝ်း တေႁိုဝ်ၵူဝ်ႁဝ်းၶႃႈလႃႇ။ ၽူႈၶဵၼ်ႁဝ်းၼၼ်ႉ မၼ်းၶႅၼ်းၸူမ်းၵွၼ်ႇၶႃႈဢေႃႈ။ မိူဝ်ႈႁဝ်းတႅၵ်ႇၵၼ် မိူဝ်ႈႁဝ်းဢမ်ႇၽွမ်ႉၵၼ်ၼၼ်ႉ ၽူႈၶဵၼ်ၽွမ်ႉတႃႇတေ ၸီႉၶဝ်ႈမႃးၼႂ်းၵႄႈၵၢင်မၼ်း ဝႆးဝႆး။ ၼႂ်းၵႄႈၵၢင်မၼ်းၸိူင်ႉၼႆၼႆႉ ပွင်ႇဝႃႈ လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉ မၼ်းၵေႃႈတေလူတ်းယွမ်းဢေႇၵႂႃႇတိၵ်းတိၵ်းၶႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈဝႃႈ ၵဝ်ၸင်းမႂ်း မႂ်းၸင်းၵဝ် ဢမ်ႇမေႃၶဝ်ႈႁႃဢွၵ်ႇၵၼ်။ ပေႃးပဵၼ်ပိူၼ်ႈ ႁဝ်းလႅၼ်ႈတႃႇၽွမ်ႉ ႁူမ်ႈၸွမ်းပိူၼ်ႈတႃႇသေႇ။ ၵူၺ်းၵႃႈ ပေႃးပဵၼ်ႁဝ်းၼင်ႇၵၼ်သမ်ႉ ၵမ်ႇပႃႇယဵၼ်ၶိုၼ်ႈၽႃႉ ၸႂ်ႉတေႃးသ ႁူႉၶၢႆႉတေႃႇၵၼ်ယူႇတႃႇသေႇ။ ပေႃးပဵၼ်ၽူႈၶဵၼ်ႁဝ်းသမ်ႉ ဢေႃႈၸဝ်ႈဢေႃႈၶႃ ၸႃႉၵႂႃႇၸိူဝ်းၼႆႉ မၼ်းတေပိူင်ႈၵၼ်သင်တင်း ပီႈၼွင်ႉတႆးႁဝ်းၶႃႈလႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်ပီႈၼွင်ႉယၢင်းၶဝ် တိုၵ်းသိုၵ်းၶႅၼ်ႇလႄႈ ဢမ်ႇဢွင်ႇပေႉလႆႈၼႆႉ ၵွပ်ႈပိူဝ်ႈဝႃႈ မၼ်းမီးတၢင်းၼႂ်းႁဝ်းၶႃႈ ဢမ်ႇမၼ်ႈၵိုမ်း၊ မၼ်းမီးတၢင်းၼႂ်းႁဝ်းၶႃႈ ဢမ်ႇၶႅင်ၵႅင်ႇ၊ မၼ်းပဵၼ်တၢင်းၼႂ်းႁဝ်းၶႃႈ ႁဵတ်းႁႂ်ႈႁႅင်းႁဝ်းဢူၼ်ႈဢွၼ်ႇၵႂႃႇၼၼ်ႉၵူၺ်းၼႆ။ ပီႈၼွင်ႉၶဝ်ၶိုၼ်းဝူၼ်ႉတူၺ်း သင်ဝႃႈလွင်ႈၼႆႉ ဢမ်ႇပဵၼ်ၸိူင်ႉၼင်ႇၶႃႈႁဝ်း ၸၢႆးဝၼ်းထတ်းသၢင်လႄႈ လၢတ်ႈဢွၵ်ႇမႃးၼႆႉ ပေႃးၼႆၸိုင် ၶိုၼ်းတွပ်ႇပၼ်တၢင်းႁၼ်ထိုင်မႃးလႆႈၶႃႈၼႃႈ။ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၶႂ်ႈသႂ်ႇႁၢႆႉလႄႈ ၵၢဝ်ႇၼႄ ဢမ်ႇၸႂ်ႈၶႃႈ။ လွင်ႈတၢင်းၸိူဝ်းၼႆႉ သူၸဝ်ႈၶိုၼ်းမႃးထတ်းသၢင်တူၺ်း။ ဢၼ်ႁဝ်းတိုၵ်းမႃး ၶၢဝ်းတၢင်း ၼပ်ႉႁူဝ်သိပ်းပီၼႆႉ ပေႃးတေထိုင် 100 ပီယဝ်ႉ ႁဵတ်းသင်လႄႈ ႁဝ်းဢမ်ႇဢွင်ႇပေႉသိုၵ်းမၢၼ်ႈလႆႈ။ ၵွပ်ႈပိူဝ်ႈပိူၼ်ႈဢဝ်ငိုၼ်းၼႆႉ မႃးပွႆႇပၼ်ၼႂ်းၵႄႈၵၢင်ႁဝ်း၊ ဢၼ်ႁဝ်းပဵၼ်ၸၢဝ်းၶိူဝ်းလဵဝ်ၵၼ်လႄႈသင်၊ ဢၼ်ႁဝ်းပဵၼ်ၵူၼ်းမိူင်းလဵဝ်ၵၼ်လႄႈသင်၊ ဢၼ်ၼႆႉ ၵူၼ်းဢၼ်ႁၼ်ပုၼ်ႈသုၼ်ႇတူဝ်ပဵၼ်ယႂ်ႇၼၼ်ႉၼႆႉ တေႁဵတ်းႁႂ်ႈၼႂ်းမိူင်းႁဝ်းၶႃႈၼၼ်ႉ ဢမ်ႇၼိမ်သဝ်း၊ တေႁဵတ်းႁႂ်ႈလုၵ်ႈလၢၼ်တႆးႁဝ်းၶႃႈၼၼ်ႉ တူၵ်းတႅမ်ႇ ၸိူင်ႉၼႆၶႃႈၼႃႈ။ ၵမ်းၼႆႉၵေႃႈ ၶႃႈတေမႃးၵဵပ်းဢဝ်ၶၢဝ်ႇ တီႈဢၼ် SSPP Info ၶဝ်လႄႈသင် မႃးတႅမ်ႈတၢင်ႇဝႆႉ ပုၼ်ႈတႃႇႁဵတ်းၽွၼ်းလီ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉလႄႈသင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေမႃးလၢတ်ႈၵွၼ်ႇဝႃႈ ၵူၼ်းမိူင်းတႆးႁဝ်းၶႃႈ မုင်ႈမွင်းႁႂ်ႈ ၵူႈတပ်ႉၸုမ်းၼႂ်းသိုၵ်းတႆးႁဝ်းၶႃႈၼၼ်ႉၵူၺ်း။ ႁဝ်းၶႃႈတေဝူၼ်ႉဝႃႈ ၸုမ်းသိုၵ်းၸၢဝ်းၶိူဝ်း တေမႃးယူႇပႃႈတႂ်ႈႁဝ်းၶႃႈၵုမ်းၵမ်ႁေ တေဢၢၼ်းႁဵတ်းပၼ် ၼႂ်းၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈၼၼ်ႉၼႆ မၼ်းမုင်ႈမွင်းယၢပ်ႇၶႃႈ။ ဢၼ်ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း မုင်ႈမွင်းယူႇၼၼ်ႉ ၼိုင်ႈ ဢမ်ႇၶႂ်ႈႁႂ်ႈမီးပၢင်တိုၵ်းၸၢဝ်းၶိူဝ်း၊ သွင် ဢမ်ႇၶႂ်ႈႁႂ်ႈၵူၼ်းမိူင်း မီးၸႂ်တီႈပႅင်းၸင်းၼိူဝ်ၵၼ်၊ သၢမ် လွင်ႈဢၼ်ၵူၼ်းမိူင်းႁဝ်းၶႃႈ ၵူႈၸၢဝ်းၶိူဝ်း တေလႆႈဢုပ်ႇဢူဝ်း လၢတ်ႈတေႃႇၵၼ် မိူၼ်ၼင်ႇပီႈၼင်ႇၼွင်ႉ မိူၼ်ၵႃႈပူၼ်ႉမႃးၼၼ်ႉ ၶႂ်ႈမုင်ႈမွင်းဝႃႈ ယွၼ်းႁႂ်ႈသိုၵ်းတႆးႁဝ်းၶႃႈ ၵူႈမူႇၵူႈၸုမ်း ၽွမ်ႉႁူမ်ႈသဵင်ပဵင်းပဵင်း ၽွမ်ႉႁူမ်ႈ ၽွမ်ႉသဵင်ပဵင်းပၢၵ်ႇၵၼ်သေ ႁဵတ်းပၼ်ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း ဢၼ်ၼႆႉၶႃႈၼႃႈ။ ၵူၺ်းၵႃႈ ဢၼ်ၼႆႉပဵၼ်လွင်ႈတၢင်းမုင်ႈမွင်းမႃး ၶၢဝ်းတၢင်းဢၼ်ပူၼ်ႉမႃးၵေႃႈ ႁိုင်လၢႆလၢႆၵူၺ်း ဢမ်ႇမီးလွင်ႈပဵၼ်မႃးလႆႈ။ ပေႃးတေပဵၼ်မႃးလႆႈၵေႃႈ ပိူဝ်ႈဢၼ်ၵူၼ်းမႃးယႃႉၼႂ်းၵႄႈၵၢင်ၼၼ်ႉ ပဵၼ်မၢၼ်ႈၵမ်းသိုဝ်ႈ။ ပေႃးမၢၼ်ႈမႃးၵဝ်း ႁဝ်းသမ်ႉတႅၵ်ႇၵၼ်၊ ပေႃးမၢၼ်ႈယဵၼ်ၵႂႃႇ ပိူၼ်ႈသမ်ႉမႃးလေႃႇတၢင်းလင်သေ ၸႂ်ႉဢႃႇၼႃႇသိုၵ်း ႁႂ်ႈႁဝ်းၶိုၼ်းတိုၵ်းၵၼ်။ ဢၼ်ၼႆႉပွင်ႇဝႃႈ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ယဝ်ႉ။ ပၢႆႈဢွၵ်ႇၼွၵ်ႈမိူင်း ပိူၼ်ႈၵေႃႈၸင်း၊ ပၢႆႈဢွၵ်ႇၼွၵ်ႈမိူင်း ပိူၼ်ႈၵေႃႈၸင်း၊ ဢမ်ႇပၢႆႈဢွၵ်ႇၵေႃႈ သမ်ႉႁႃၵိၼ်ယၢပ်ႇ၊ တႃႇတေပုၵ်ႇ တႃႇတေသွမ်ႈ တႃႇတေႁဵတ်းၵိၼ်ၵၢၼ် ႁႃလဵင်ႉတွင်ႉၼႆႉၵေႃႈ မၼ်းယၢပ်ႇတႄႉတႄႉၼႆ ၸင်ႇလႆႈၽၢတ်ႇဝၢၼ်ႈယၢၼ်မိူင်း။ ပေႃးၽၢတ်ႇဝၢၼ်ႈယၢၼ်မိူင်းမႃးၵေႃႈ သမ်ႉမီးၸုမ်းၼိုင်ႈ သမ်ႉမႃးၸွမ်းၵဝ်း ၸွမ်းသေႇ ၸွမ်းယႄႇ ၸွမ်းတမ်ယူႇ ႁဵတ်းၼႆတိၵ်းတိၵ်းႁေ တႃႇတေႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၵတ်းၸႂ်ၼိမ်သဝ်းလႆႈၵူႈၸၢဝ်းၶိူဝ်းၼၼ်ႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်ၼႆ မုင်ႈမွင်း ၵူၼ်းလူင်တႆးႁဝ်း ၵူႈၽၢႆႇၵူႈၸုမ်း ၶဝ်ႈႁူမ်ႈဢုပ်ႇဢူဝ်းၵၼ်၊ ၸူဝ်ႈသူၸဝ်ႈတိုၵ်ႉၵိုတ်းဢသၢၵ်ႈလႄႈသၢႆၸႂ်၊ ၸူဝ်ႈသူၸဝ်ႈတိုၵ်ႉမီးပၢႆးဝူၼ်ႉဢၼ်လႅတ်းသႅဝ်းၼၼ်ႉၼႆႉ ႁႂ်ႈၶဝ်ႈႁႃဢွၵ်ႇၵၼ် ၸွင်ႇတေလႆႈၼႆ ၵူၼ်းမိူင်းတႄႉ မုင်ႈမွင်းဝႆႉၸိူင်ႉၼၼ်ၶႃႈ။ ၵူၺ်းၵႃႈ ဢၼ်ၵူၼ်းမိူင်းမုင်ႈမွင်းယူႇၼႆႉ ၸွင်ႇတေပဵၼ်မႃးလႆႈႁႃႉ ၸဝ်ႈႁဝ်းၶဝ်ၼႆ ဢမ်ႇၸႂ်ႈၵူၼ်းမိူင်းတႃႇတေတွပ်ႇပၼ်သူၸဝ်ႈ။ ၵူၺ်းၵႃႈ ပဵၼ်သူၸဝ်ႈ ဢၼ်ပဵၼ်ၸဝ်ႈပဵၼ်ၶုၼ်လႄႈ ယိပ်းၵွင်ႈၵၢင်ႇႁေ တႃႇတေတိုၵ်းတေႃးၽူႈၶဵၼ်ၼၼ်ႉ တေလႆႈတွပ်ႇပၼ်ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ။ ဢမ်ႇၸႂ်ႈႁႂ်ႈၵူၼ်းမိူင်းၼၼ်ႉ ၵႂႃႇတွပ်ႇပၼ်သူၸဝ်ႈ။ ဝႃႈၵူၼ်းမိူင်းၼၼ်ႉ တေလႆႈၵမ်ႉထႅမ်ပၼ်ၽႂ် တေလႆႈၸွႆႈထႅမ်ၸုမ်းလႂ် တေလႆႈၵႂႃႇႁဵတ်းၵၢၼ်ၸုမ်းလႂ်ၼႆႉ ဢမ်ႇၸႂ်ႈၵူၼ်းမိူင်းတေလႆႈတွပ်ႇၶႃႈၼႃႇ။ ဢမ်ႇၸႂ်ႈတႃႇၵူၼ်းမိူင်းတေလႆႈတွပ်ႇပၼ်သူၸဝ်ႈ။ ၵူၺ်းၵႃႈ ဢၼ်သူၸဝ်ႈႁဵတ်းၵၢၼ်ၼႂ်းဝၼ်းမိူဝ်ႈၼႆႉ ၽေႃႇၼမ်ႉၼႄတူဝ် ႁဵတ်းၼႄၵူၼ်းမိူင်း ၸီႉၼႄသဵၼ်ႈတၢင်းၵူၼ်းမိူင်း ဢၼ်လွင်ႈထုၵ်ႇမႅၼ်ႈ ၸႃႉၵႂႃႇၸိူဝ်းၼႆႉ ပဵၼ်ၼႂ်းၵၢၼ်ၽူႈဢွၼ်ႁူဝ်ၶႃႈဢေႃႈ။ ဢၼ်ဝႃႈ ၽူႈဢွၼ်ႁူဝ် ဢၼ်ဝႃႈၼႆႉ မၼ်းလမ်ႇလွင်ႈတၢၼ်ႇႁိုဝ်ၼႆ သူၸဝ်ႈၵေႃႈတေႁူႉယူႇ။ ၵူၺ်းၵႃႈဝႃႈ ၽူႈဢွၼ်ႁူဝ် ဢၼ်ဝႃႈၼႆႉ ပေႃးဢမ်ႇႁဵတ်းႁႂ်ႈၼႃႈတီႈၼၼ်ႉၶိုၼ်ႈယႂ်ႇလႆႈ ဢမ်ႇႁဵတ်းၼႃႈတီႈပုၼ်ႈၽွၼ်းတူဝ်ၸဝ်ႈၵဝ်ႇ ၶႅမ်ႉလႅပ်ႈလႆႈၼႆ ယႃႇပေဝူၼ်ႉဝႃႈ ပဵၼ်ၽူႈဢွၼ်ႁူဝ်ၵတ်ႉၶႅၼ်ႇၶႃႈ။ ပဵၼ်ၵေႃႉဢၼ်ၶၢႆၵိၼ်ၸိူဝ်ႉၸၢတ်ႈလႄႈ ႁိမ်ဢဝ်ႁႅင်းမိုဝ်းပိူၼ်ႈ ၶိုၼ်းမႃးၽဵဝ်ႈမူၺ်ႉၸၢဝ်းၶိူဝ်းႁဝ်းၼၼ်ႉၵူၺ်း။ ဢၼ်ၼႆႉ သူၸဝ်ႈယုမ်ႇၵေႃႈ ဢမ်ႇဝႃႈသင်၊ ဢမ်ႇယုမ်ႇၼႆၵေႃႈ ၶႃႈႁဝ်းၸၢႆးဝၼ်း ဢမ်ႇၸၢင်ႈဝႃႈသင်။ ၵွပ်ႈပိူဝ်ႈဝႃႈ ပိူင်ပဵၼ်ၸိူဝ်းၼႆႉ မၼ်းပဵၼ်ပိူင်ပဵၼ်မႃး ၼႂ်းမုၵ်ႉၸုမ်းၵူၼ်းယိပ်းၵွင်ႈၵၢင်ႇ လႄႈ ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ပဵၼ်ၶႃႈၸႂ်ႉလိပ်းၵႂႃႇ ၵူႈဝၼ်းဝၼ်းၸိူင်ႉၼၼ်ၵူၺ်းၼႆ သူၸဝ်ႈတေဝူၼ်ႉဝႃႈႁိုဝ်ၶႃႈ။ ပဵၼ်ၸိူင်ႉႁိုဝ်ၶႃႈ ၼေႃႈ။ ပေႃးဝႃႈ ၵူၼ်းဝၢၼ်ႈၵူၼ်းမိူင်း ၽွမ်ႉတႃႇတေပၼ်ႁႅင်းသူၸဝ်ႈ ပေႃးၼႆၸိုင် ႁဵတ်းသင်သူၸဝ်ႈ သမ်ႉၶိုၼ်းၸႂ်ႉဢႃႇၼႃႇသိုၵ်းသေ ပေႉၵိၼ်မိပ်ႇငႅၼ်းၵူၼ်းမိူင်းယူႇၼၼ်ႉၶႃႈလႃႇ။ ပေႃးႁဝ်းၶႃႈလၢတ်ႈၵႂႃႇတႄႉဝႃႈ ပေႃးႁဝ်းၶႃႈလၢတ်ႈၵႂႃႇတႄႉဝႃႈ ပဵၼ်ၵူၼ်းသႄႉၼႂ်းမုၵ်ႉၸုမ်း SSPP ၶဝ်ၼႃႇ။ ၵူၺ်းၵႃႈ ဢမ်ႇၸႂ်ႈၶႃႈ။ ပေႃးဝႃႈ ႁႅင်းသိုၵ်းၼႂ်းပၢင်တိုၵ်းလႄႈ ပေႃးႁဝ်းၶႃႈၵူၼ်းမိူင်းလၢတ်ႈတႄႉ သမ်ႉဝႃႈႁဝ်းၶႃႈသႄႉၼႆ။ ၵူၺ်းၵႃႈ ဢၼ်ၽၢႆႇသိုၵ်းၶူဝ်းၶဵဝ် လၢတ်ႈတေႃႇၶႃႈမႃး ပုၼ်ႈသုၼ်ႇတူဝ်ၼၼ်ႉၶႃႈ ပဵၼ်ၵႂၢမ်းၸၼ်ႉတႅမ်ႇလၢႆလၢႆၶႃႈ။ လၢတ်ႈတေႃႇလီလီၼႆႉ ဢမ်ႇမီးသေၶေႃႈၶႃႈၼႃႇ။ ၼိုင်ႈ ၵဝ်တေႁႅမ်ပႅတ်ႈမႂ်း။ သွင် ၵဝ်တေပွႆႇၵူၼ်းၵႂႃႇၸွမ်း ႁႅမ်ပႅတ်ႈမႂ်း။ သၢမ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမႂ်း ဢမ်ႇယူႇၼႂ်းမိူင်းတႆးယဝ်ႉႁႃႉ။ ဢၼ်ၼႆႉ ၶေႃႈၼႆႉ ၶႃႈႁဝ်းဝူၼ်ႉဝႃႈ ၵၢၼ်ပဵၼ်သိုၵ်းၼႆႉ တေၸႂ်ႉဢႃႇၼႃႇမၢၵ်ႇၵွင်ႈ ႁႂ်ႈၸွမ်းပေႉၵိၼ်ၵူၼ်းမိူင်းၵူၺ်းၶႃႈၼႄႇ။ ယဝ်ႉ ဢၼ်သူၸဝ်ႈဝႃႈ ပီႈၼွင်ႉၸိူဝ်ႉၶိူဝ်း ဢၼ်ဝႃႈၼၼ်ႉ သူလူးမီးႁႃႉ ပီႈၼွင်ႉၸိူဝ်ႉၶိူဝ်း၊ သူပဵၼ်ၸိူဝ်ႉၶိူဝ်းသုတ်းၶႃႈႁႃႉတေႃႈ။ သူၸဝ်ႈပဵၼ်ၸိူဝ်ႉၶိူဝ်းသုတ်းၶႃႈႁႃႉ၊ ပဵၼ်ၸိူင်ႉႁိုဝ်။ ပေႃးသူၸဝ်ႈပဵၼ်ၸိူဝ်ႉၶိူဝ်းသုတ်း ဢမ်ႇဝႃႈသင်ၶႃႈ၊ ၶႂ်ႈၽဵဝ်ႈမူၺ်ႉပီႈၼွင်ႉၸၢဝ်းၶိူဝ်းၵၼ်ၵေႃႈ ဢမ်ႇပဵၼ်သင်။ ပီႈၼွင်ႉၸိူဝ်ႉၶိူဝ်းဢၼ်ဝႃႈၼၼ်ႉ ၶဝ်ဢမ်ႇၶႂ်ႈပၼ်ၶႃႈႁဝ်းၸၢႆးဝၼ်းလၢတ်ႈၶၢဝ်ႇသေဢိတ်းၶႃႈလူး။ ၶဝ်လႃႇလႃႇပွင်ႉပွင်ႉၶဝ်၊ ၶႃႈႁဝ်းသမ်ႉဢမ်ႇထွမ်ႇႁေ ဢွၵ်ႇမႃးလၢတ်ႈဝႆႉ ပုၼ်ႈသုၼ်ႇတူဝ်ၶႃႈႁဝ်းၸၢႆးဝၼ်းၼႃႇ။ ယဝ်ႉၵေႃႈ ဢၼ်တီႈသူၸဝ်ႈလၢတ်ႈဝႃႈ တေၽဵဝ်ႈပႅတ်ႈပီႈၼွင်ႉၸိူဝ်ႉၶိူဝ်းၶႃႈဝႃႈၼၼ်ႉ ပီႈၼွင်ႉၸိူဝ်ႉၶိူဝ်းၶႃႈ ၵႂႃႇႁဵတ်းသင်ႁင်းသူၶႃႈလႃႇ။ ပီႈၼွင်ႉၸိူဝ်ႉၶိူဝ်းၵဝ်ၶႃႈ သမ်ႉၵႂႃႇယဵပ်ႇၺႃးႁူဝ်သူၶႃႈႁႃႉ ဢၼ်ဝႃႈတေၽဵဝ်ႈပႅတ်ႈၶဝ်ၼၼ်ႉ။ ၶႃႈႁဝ်းၶႂ်ႈထၢမ်ဢိတ်းၵူၺ်းၶႃႈ။ ယိပ်းၵွင်ႈႁႂ်ႈႁၢႆႉတေႃႇၵူၼ်းမိူင်းၼၼ်ႉ ၵတ်ႉၶႅၼ်ႇၼႃႇၶႃႈၼႄႇ၊ ၸိုဝ်ႈသႂ်ၼႃႇၶႃႈၼႄႇ။ ဢၼ်ၼႆႉၶႃႈဢေႃႈ ၶႃႈႁဝ်းၶႂ်ႈထၢမ်တႄႉတႄႉၶႃႈၼႄႇ။ ၽဵင်ႇၵၢင်ၸႂ်ၶႃႈႁဝ်းၸၢႆးဝၼ်း ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇၼၼ်ႉ ဢမ်ႇမီးသိုၵ်းမၢၼ်ႈၼႆဝႃႇ။ ဢၼ်မီးသိုၵ်းမၢၼ်ႈၼၼ်ႉ မၢၼ်ႈၼၼ်ႉ မၼ်းဢမ်ႇၸႂ်ႈပေႃႈႁဝ်းၶႃႈ၊ မၼ်းဢမ်ႇၸႂ်ႈၸိူဝ်ႉၶိူဝ်းႁဝ်းၶႃႈ။ မၼ်းပဵၼ်ၽူႈၶဵၼ်ဢၼ်ၶႂၢၵ်ႈမိူင်းႁဝ်းၶႃႈမႃးဢေႃႈ။ ၶႃႈႁဝ်းတေလၢတ်ႈၼႄပီႈယူႇႁဵတ်းၼႃႇ။ ပေႃးပီႈႁဝ်းမီးဢွၵ်းဢေႃပေႃးၼႆၸိုင် မၢၼ်ႈၼၼ်ႉ ၸႂ်ႈၸိူဝ်ႉၶိူဝ်းသင်ႁဝ်းၶႃႈ။ ၼႂ်းၼႃႈတီႈဢုပ်ႉပိူင်ႇသူၼၼ်ႉ တီႈလႂ်ဢမ်ႇမီးၸၢဝ်းၶိူဝ်း တီႈလႂ်ဢမ်ႇမီးမၢၼ်ႈ လၢတ်ႈပၼ်ဢိတ်းၶႃႈလူး။ ဝႃႈၼႂ်းၼႃႈတီႈဝၢၼ်ႈႁႆး ပဵၼ်ငဝ်ႈငုၼ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ။ ၵူၺ်းၵႃႈ မၢၼ်ႈသမ်ႉပေႃးတဵမ်ၵႂႃႇသဵင်ႈၵူႈၸွၵ်း ႁဵတ်းသင်သမ်ႉဢမ်ႇၽဵဝ်ႈၶႃႈလႃႇၼၼ်ႉ မၼ်းၸႂ်ႈၽူႈၶဵၼ်သူၸဝ်ႈၶႃႈတေႃႈ။ ႁႃႉ မၼ်းၸႂ်ႈၽူႈၶဵၼ်သူၸဝ်ႈၶႃႈ။ ယဝ်ႉ ဢၼ်တီႈသူၸဝ်ႈလၢတ်ႈမႃးယူႇၼၼ်ႉ ၶႃႈတေလၢတ်ႈၼႄထႅင်ႈဝႃႈ ပေႃးပဵၼ်ၵူၼ်းမိူင်းတႆး ဢၼ်ၵေႃႉၼိုင်ႈလၢတ်ႈၶၢဝ်ႇ ပီႈၼွင်ႉၸိူဝ်ႉၶိူဝ်းပိူၼ်ႈဢမ်ႇၵဵဝ်ႇၼၼ်ႉသမ်ႉ ၵႂႃႇထၢမ်ပေႃႉထၢမ်ႁၼ် ထၢမ်ၽၼ်းထၢမ်ယိုဝ်းပႅတ်ႈၼၼ်ႉ ၼႂ်းႁူဝ်ၼၼ်ႉ မၼ်းမီးဢီႈသင်ၶႃႈ။ ပၢႆးဝူၼ်ႉၵူၼ်းႁဝ်းၵူႈၵေႃႉ ယႃႇပေဢဝ်ၸိူဝ်ႉၶိူဝ်းပိူၼ်ႈမႃးၵဵဝ်ႇၶွင်ႈၶႃႈၼႃႈ၊ ယႃႇပေဢဝ်ၸိူဝ်ႉၶိူဝ်းပိူၼ်ႈမႃးၵဵဝ်ႇၶွင်ႈ။ ၵွပ်ႈသင်လႃႇၼႆ ပီႈၼွင်ႉၸိူဝ်ႉၶိူဝ်းပိူၼ်ႈၼၼ်ႉ တမ်းဢမ်ႇႁူႉသင်ၶႃႈဢေႃႈ။ ပီႈၼွင်ႉၸိူဝ်ႉၶိူဝ်းပိူၼ်ႈၼၼ်ႉ ပိူၼ်ႈၶႂ်ႈပၼ်လၢတ်ႈၶႃႈ။ ၵူၺ်းၵႃႈ မၼ်းပူၼ်ႉမႃး မိူဝ်ႈၵႃႈပူၼ်ႉမႃးၼၼ်ႉၼႆ ၸိူင်ႉႁိုဝ်ၶႃႈလႃႇ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၵႆႉလႆႈယိၼ်းၵူၼ်းၵူႈပွၵ်ႈဝႃႈ ႁဵတ်းသင်ၵေႃႈယဝ်ႉ မၼ်းယဝ်ႉၵွပ်ႈပိူဝ်ႈႁဝ်းၼႆ။ ၵွပ်ႈပိူဝ်ႈဝႃႈ မၼ်းယဝ်ႉၵွပ်ႈပိူဝ်ႈႁဝ်းၼႆ ႁဝ်းဢမ်ႇၽွမ်ႉပိူၼ်ႈလႆႈႁႃႉ ပိူၼ်ႈၽွမ်ႉႁဝ်းလႆႈၼႆ ဢၼ်ဝႃႈၵွပ်ႈပိူဝ်ႈႁဝ်းဢၼ်ဝႃႈၼႆႉ ႁဵတ်းၵေႃႉလဵဝ်ၵေႃႈဢမ်ႇလႆႈ၊ ႁဝ်းၵႂႃႇႁူမ်ႈပိူၼ်ႈၵေႃႈဢမ်ႇလႆႈ၊ ႁဝ်းႁဵတ်းၸွမ်းပိူၼ်ႈၵေႃႈဢမ်ႇပဵၼ်၊ ႁဝ်းသမ်ႉၵႂႃႇပႂ်ႉသႄႉၼႄးပိူၼ်ႈယူႇၼၼ်ႉၼႆ မၼ်းပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ၵၢၼ်ၸွႆႈၸိူဝ်ႉၸၢတ်ႈၼႆႉ ပေႃးဝႃႈဢမ်ႇလႆႈယိပ်းၵွင်ႈၵၢင်ႇၼႆ ဢမ်ႇၸႂ်ႈၵၢၼ်ၸွႆႈၸိူဝ်ႉၸၢတ်ႈၶႃႈတေႃႈ။ ပေႃးဝႃႈယိပ်းၵွင်ႈၵၢင်ႇယဝ်ႉၼႆ လၢတ်ႈၵႂၢမ်းဝႃႈၵၢၼ်ၸွႆႈၸိူဝ်ႉၸၢတ်ႈ ၵူၺ်းၵႃႈ ပေႃးၽဵင်ႇၵဝ်ၶႃႈၸၢႆးဝၼ်းဝူၼ်ႉတႄႉ မိူၼ်ၸိူင်ႉၼင်ႇမိူင်းတႆးပွတ်းႁွင်ႇၼႆႉ ယိပ်းၵွင်ႈၵၢင်ႇ ဢမ်ႇၸႂ်ႈၵၢၼ်ၸိူဝ်ႉၸၢတ်ႈၶႃႈ။ ပဵၼ်ၵၢၼ်ပေႉၵိၼ်ၸိူဝ်ႉၸၢတ်ႈ၊ ပဵၼ်ၵၢၼ်ၽဵဝ်ႈမူၺ်ႉၸိူဝ်ႉၸၢတ်ႈ၊ ပဵၼ်ၵၢၼ်တဵၵ်းတဵင်ႁႂ်ႈၵူၼ်းမိူင်းၶိုၼ်ႈၼိုင်ႈ ၶိုၼ်ႈယႂ်ႇႁိူဝ်ႈႁိူင်းၶဝ်။ ပေႃးၽဵင်ႇၶႃႈႁဝ်းၸၢႆးဝၼ်းဝူၼ်ႉၶႃႈၼႃႈ။ ၵူၺ်းၵႃႈ ဢၼ်ပီႈႁဝ်း ဢၼ်ၸၢႆးလူႇ ဢၼ်ဝႃႈၶႃႈၼေႃႈ၊ ၸၢႆးလူႇၼႆႉ တေမီးမေးသွင်ၵေႃႉၶႃႈၼႃႈ၊ တေမီးမေးသွင်ၵေႃႉၶႃႈ။ ဢၼ်ၼႆႉၵေႃႈ ပဵၼ်ၵူၼ်းသိုၵ်းၼႂ်းဝၢၼ်ႈႁႆးၶႃႈ၊ ၵူၼ်းသိုၵ်းဝၢၼ်ႈႁႆးၶႃႈ။ လၢတ်ႈၵႂၢမ်းၼႆႉတႄႉ ပဵၼ်ၵႂၢမ်းၸၼ်ႉတႅမ်ႇလၢႆလၢႆၶႃႈ။ ပုၼ်ႈသုၼ်ႇတူဝ်ၶႃႈႁဝ်းၸၢႆးဝၼ်းၶႃႈၼႃႈ၊ ၶႃႈႁဝ်းၵေႃႈ ယၢမ်ႈဢဝ်တၢင်ႇလူင်းၼိူဝ်ၾဵတ်ႉပုၵ်ႉၶႃႈႁဝ်း လၢႆၵေႃႉလၢႆဢၼ်ယဝ်ႉဢႃႈ။ ၵူၺ်းၵႃႈ ၶႃႈႁဝ်းၶႂ်ႈထၢမ်တူၺ်း ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆး ဢၼ်ဝႃႈ ၵေႃႉၼိုင်ႈၽိတ်းယဝ်ႉ တေဢဝ်ပႅတ်ႈတင်းၸိူဝ်ႉတင်းၶိူဝ်းၼၼ်ႉ သူၸဝ်ႈဢဝ်ဢွၵ်းဢေႃတီႈလႂ်မႃးဝူၼ်ႉၶႃႈ။ ၵေႃႉၼိုင်ႈႁဵတ်းၽိတ်း သူသမ်ႉဝႃႈတေၵႂႃႇပေႃႉ ၵေႃႉဢၼ်ဢမ်ႇလႆႈလၢတ်ႈၵႂၢမ်းသင်ၼၼ်ႉ ၵတ်ႉၶႅၼ်ႇၶႃႈၼႄႇ။ ဝႃႈလႃႈၵေႃႈ ပၢႆးဝူၼ်ႉၸိူဝ်းၼႆႉ ပဵၼ်ပၢႆးဝူၼ်ႉဢၼ်ၸၼ်ႉတႅမ်ႇ သူၸဝ်ႈၸႂ်ႉမႃးၶၢဝ်းႁိုင်ၶႃႈၼႄႇ။ ပေႃးဝႃႈၼႆၸိုင် သူၸဝ်ႈၵေႃႈ သမ်ႉတေၽိတ်းသႂ်ႇၶႃႈၸၢႆးဝၼ်းၶႃႈၼေႃႈ။ ယႃႇပေၽိတ်းသႂ်ႇၶႃႈ လွင်ႈတႄႉၶႃႈဢေႃႈ။ မၢင်မဵဝ်းၼႆႉၵေႃႈ ၶႃႈဢမ်ႇၶႂ်ႈဢဝ်ဢွၵ်ႇမႃးတၢင်ႇလူင်းၼိူဝ်ၾဵတ်ႉပုၵ်ႉၵေႃႈၶႃႈ ပိူၼ်ႈတေဢၢမ်းဝႃႈ ဢသၢၵ်ႈမွၵ်ႈၼႆႉ တိုၵ်ႉမႃးလႃႇၵၼ်ၼႂ်းၾဵတ်ႉၼႂ်းလၢႆးၸိူင်ႉၼႆယူႇ၊ တိုၵ်ႉမႃးလႃႇၵၼ်လွင်ႈတႆး သိၼ်ႈတႆးသိူဝ်ႈဝႃႈ တိုၵ်ႉလၢတ်ႈတေႃႇၵၼ်ၵႂၢမ်းၸၼ်ႉတႅမ်ႇၸိူင်ႉၼႆယူႇၼႆ ၶႃႈႁဝ်းဢမ်ႇၶႂ်ႈဢဝ်ဢွၵ်ႇမႃးတၢင်ႇၶႃႈၼႃႈ။ ၶႃႈႁဝ်းဢမ်ႇၶႂ်ႈဢဝ်ဢွၵ်ႇမႃးတၢင်ႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ သင်ဝႃႈၽူႈယႂ်ႇၵူၼ်းလူင်ၼႂ်းမုၵ်ႉၸုမ်း SSPP ဢမ်ႇၵႄႈၼႃႈၽၢၼ်ႉၸႂ်ၼိူဝ်ၵဝ်ၶႃႈၵေႃႈ မႃးဢဝ်ၵဝ်ၶႃႈၵေႃႉလဵဝ်ဝႆႉ။ ပီႈၼွင်ႉၸိူဝ်ႉၶိူဝ်းၵဝ်ၶႃႈ ဢမ်ႇလႆႈၵဵဝ်ႇၶွင်ႈသင်တင်းၵဝ်ၶႃႈ။ ပီႈၼွင်ႉၸိူဝ်ႉၶိူဝ်းၵဝ်ၶႃႈ ႁႄႉႁၢမ်ႈၵူႈၵေႃႉၶႃႈ။ ယွၼ်ႉဝႃႈ မၼ်းဢမ်ႇယွၼ်ႉၵွပ်ႈပိူဝ်ႈ မၼ်းဢမ်ႇယဝ်ႉၵွပ်ႈပိူဝ်ႈႁဝ်းလူး။ ႁဝ်းလၢတ်ႈၵႂႃႇၵေႃႈ ႁဵတ်းႁႂ်ႈပိူၼ်ႈၸင်းႁဝ်းၵူၺ်း။ ၵူၼ်းတင်းၼမ်ၵေႃႈ ပိူၼ်ႈတေပၼ်ႁႅင်းႁဝ်းၼၼ်ႉ ပိူၼ်ႈယူႇၵႆၵႆသေပၼ်ၵူၺ်းၼႆ။ ဢၼ်တီႈမႂ်းလၢတ်ႈၼၼ်ႉၼႆႉ ႁဝ်းပဵၼ်ၸိူဝ်ႉၶိူဝ်းမႂ်းၼႆႉ ႁဝ်းၵူဝ်ၼႆ ၶဝ်လၢတ်ႈမႃးတႃႇသေႇၶႃႈ။ ၵူၺ်းၵႃႈ ဢၼ်ၵဝ်ၶႃႈဝူၼ်ႉဝႃႈ ဢၼ်ၵဝ်ၶႃႈလၢတ်ႈဢွၵ်ႇၵႂႃႇၼႆႉ မၼ်းပဵၼ်ပုၼ်ႈတႃႇ သုၼ်ႇလူမ်းၵူၼ်းတင်းၼမ် လႄႈ ၵဝ်ၶႃႈၵေႃႈ ဢမ်ႇလႆႈလၢတ်ႈၽိတ်းၵႂႃႇ ႁႂ်ႈမၼ်းၵႂႃႇတုမ်ႉတိူဝ်ႉ သိုၵ်းတႆးႁဝ်းၶႃႈ ႁႂ်ႈတိုၵ်းႁႂ်ႈယိုဝ်းၵၼ်။ ၵဝ်ၶႃႈလၢတ်ႈၵႂႃႇဝႃႈ ႁႂ်ႈၽူႈၶဵၼ်ႁဝ်းၼၼ်ႉ မႃးၽဵဝ်ႈမူၺ်ႉၸၢဝ်းၶိူဝ်းတႆး ႁႂ်ႈမႃးယိုဝ်းပႅတ်ႈသိုၵ်းတႆးႁဝ်းၶႃႈမူတ်းမူတ်းၼႆ ၶႃႈႁဝ်းတမ်းလႆႈလၢတ်ႈႁႂ်ႈပွၵ်ႈၶႃႈလူး။ ဢၼ်ၵဝ်ၶႃႈလၢတ်ႈၼႆႉ ပဵၼ်တၢင်းၽိတ်းယွၼ်ႉသင်လႃႇၼႆ ၼိုင်ႈ ဢၼ်ဝႃႈၶဝ်တေႁႃလွၵ်းလၢႆးပၢႆးမၢၵ်ႈမီး ၼိူဝ်လိၼ်တႂ်ႈလိၼ် ၼႂ်းမိူင်းတႆးသေ တေဢဝ်လွင်ႈပၢႆးမၢၵ်ႈမီး ဢၼ်လွမ်ႁုင်ယႃႈ တူမ်ႈယႃႈ ၵႃႉယႃႈၸိူဝ်းၼႆႉ မွပ်ႈဢၢပ်ႈပၼ်သိုၵ်းတႆးႁဝ်း။ ဢၼ်ၼႆႉၵူၺ်း မိူဝ်ႈလဵဝ်ၼႆႉ ပိူၼ်ႈႁဵတ်းၵႂႃႇဢွင်ႇပႆ ဢွင်ႇယဝ်ႉၶၵ်ႉၼိုင်ႈၶႃႈ။ ၼိုင်ႈ ဢၼ်ဢွင်ႇၵႂႃႇၶၵ်ႉလႅၵ်ႈၼၼ်ႉ ပဵၼ်သင်လႃႇ ပဵၼ်ႁႂ်ႈသိုၵ်းတႆးႁဝ်းၶႃႈ ဢဝ်ႁူမ်ႇလူမ်ႈပၼ်ၸုမ်းၵျႃးၽႅၼ်ႉၼႃႇ၊ ဢဝ်ႁူမ်ႇလူမ်ႈပၼ်ၸုမ်းၵျႃးၽႅၼ်ႉၼႆႉ ပိူၼ်ႈႁဵတ်းဢွင်ႇၵႂႃႇယဝ်ႉၶၵ်ႉၼိုင်ႈၶႃႈ။ ၵမ်းၼႆႉ ၶၵ်ႉထီႉသွင်ၼႆႉ ပိူၼ်ႈပႆႇႁတ်းပွႆႇတႄႉတႄႉ မိူၼ်ၸိူင်ႉၼင်ႇ ၸုမ်းသိုၵ်းဝႃႉ UWSA ဢၼ်ၼႆႉ ဢမ်ႇလႆႈၵၢဝ်ႇၼႄၶႃႈ။ ၽၢႆႇၶၢဝ်ႇၼွၵ်ႈမိူင်း ပိူၼ်ႈၵေႃႈ တိုၼ်းတႅမ်ႈတၢင်ႇဝႆႉၵမ်းသိုဝ်ႈဝႃႈ သိုၵ်းဝႃႉ UWSA ၸွမ်းလႅၼ်လိၼ် ၽင်ႇတၢင်းမိူင်းႁူမ်ႈတုမ်မၢၼ်ႈၼႆႉ ႁူင်းတူမ်ႈယႃႈသိုၵ်းဝႃႉ ယူႇတီႈလႂ်ၼႆ ပိူၼ်ႈမႃးၵၢင်ၽႅၼ်တီႈႁေ ၸီႉၼႄမူတ်းယဝ်ႉၶႃႈ။ ၵူၺ်းၵႃႈ သိုၵ်းဝႃႉ ဢမ်ႇၵိၼ်ဢၽၢၼ်ႇၸႂ်ဝႃႈၼၼ် သူၸဝ်ႈႁၼ်ယူႇၶႃႈယဝ်ႉ။ ၶၢဝ်ႇၼွၵ်ႈမိူင်းၶဝ် တႅမ်ႈတၢင်ႇဝႆႉၸိူင်ႉႁိုဝ်။ ယဝ်ႉၵေႃႈ ဢၼ်တေဢဝ်တၢင်းၽိတ်းၼၼ်ႉ ၵႂႃႇပူဝ်ႉပၼ်ၼၼ်ႉ ၼႂ်းၸုမ်း SSPP ၼႆႉ ႁပ်ႉဢွၼ်တၢင်းပိူၼ်ႈသုတ်းသုတ်းၶႃႈၼႆႉ။ ၸုမ်းၶူဝ်းၶဵဝ်ၶႃႈၼႆႉ ႁပ်ႉဢွၼ်တၢင်းပိူၼ်ႈသုတ်းသုတ်းၶႃႈ။ ၵွပ်ႈပိူဝ်ႈသင် ဢမ်ႇမီးၽူႈဢွၼ်ႁူဝ်လီ၊ သွင် ဢမ်ႇမီးၽူႈဢွၼ်ႁူဝ်ၵတ်ႉၶႅၼ်ႇ၊ သၢမ် ဢမ်ႇႁဵတ်းလွင်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်း ႁဵတ်းပၼ်ပုၼ်ႈတႃႇၽူႈၶဵၼ်တင်းပိုၵ်းလႄႈ သိုၵ်းတႆး SSPP ၶူဝ်းၶဵဝ် ၸင်ႇလႆႈပဵၼ်မႃးဝႃႈ ၵူၼ်းမိူင်းပဵၼ်ၽူႈၶဵၼ်ၼႆၼၼ်ႉၶႃႈၼႃႇ။ ပေႃးဝႃႈၵူၼ်းမိူင်းပဵၼ်ၽူႈၶဵၼ်ၼႆ သူၸဝ်ႈသမ်ႉတေၵႂႃႇႁဵတ်းၸိူင်ႉႁိုဝ်ၵၼ်ၼၼ်ႉ။ ႁဝ်းၶႃႈၵူၼ်းမိူင်း ႁဝ်းၶႃႈၵူၼ်းမိူင်း ၵၼ်ႉမုင်ႈမွင်း သူးတွင်းဝႃႈ သိုၵ်းတႆးႁဝ်းၶႃႈ လၢႆမူႇလၢႆၸုမ်း တေၶဝ်ႈႁူမ်ႈၽွမ်ႉၵၼ်သေ ၼင်ႇႁိုဝ်ၸၢဝ်းၶိူဝ်း တေဢမ်ႇႁတ်းႁိူမ်ႇၵိူမ်းတေႃႇၸၢဝ်းၶိူဝ်းႁဝ်းၶိုၼ်းၼၼ်ႉ ဢၼ်ပဵၼ်ၽၵ်းၵႃႈၵူၼ်းမိူင်းၸၢဝ်းၶိူဝ်းၼၼ်ႉတႄႉ ပိူၼ်ႈႁၼ်လီၵမ်ႉထႅမ်ႁဝ်းၶႃႈယူႇ။ ၵူၺ်းၵႃႈ ဢၼ်ပဵၼ်ၸုမ်းသိုၵ်းပိူၼ်ႈၼၼ်ႉ ဢမ်ႇလူတ်းယွၼ်ႇ လွင်ႈႁွမ်ႁႅင်း လွင်ႈသိုဝ်ႉလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်တဵမ်ထူၼ်ႈ ပႂ်ႉၶႅင်ႇတႃႉႁဝ်းႁႃႉ ပႂ်ႉၶႅင်ႇတႃႉသိုၵ်းမၢၼ်ႈ။ ပေႃးၶႅင်ႇတႃႉသိုၵ်းမၢၼ်ႈၼႆ ပိူၼ်ႈၶႅင်ႇၶႃႈ။ ပေႃးဝႃႈပိူၼ်ႈၶႅင်ႇတႃႉတႆးၼႆတႄႉ ၶဝ်ယုမ်ႇတဵမ်ႁူဝ်ပၢၵ်ႇမၼ်းၶဝ်။ ပေႃးဝႃႈပိူၼ်ႈၶႅင်ႇတႃႉသိုၵ်းမၢၼ်ႈၼႆ မၢၼ်ႈၼႆႉ ပေႃးဝႃႈဝႃႉလႆႈၶိုၼ်ႈမႃးဢုပ်ႉပိူင်ႇမိူင်းယဝ်ႉၼႆ မၢၼ်ႈၼႆႉ ထွႆဢွၵ်ႇၵႂႃႇငၢႆႈငၢႆႈၵေႃႈ ဢမ်ႇလူဝ်ႇလႆႈၸႂ်ႉမၢၵ်ႇၵွင်ႈသေလုၵ်ႈၶႃႈ။ သူၸဝ်ႈယုမ်ႇၵေႃႈယုမ်ႇ ယုမ်ႇၶႃႈၵေႃႈဢမ်ႇၸၢင်ႈဝႃႈ။ ၵူၺ်းၵႃႈ ဢၼ်တေလႆႈၸႂ်ႉမၢၵ်ႇၵွင်ႈၼၼ်ႉ တႆးႁဝ်း တႆးႁဝ်းၵူၺ်းၶႃႈ တႆးႁဝ်းၵူၺ်း။ မိူဝ်ႈလဵဝ်ၼႆႉ ႁဝ်းဝႃႈ ႁဝ်းပဵၼ်ၵူၼ်းၼႂ်းမိူင်း ၼႂ်းၽႅၼ်ႇလိၼ်လဵဝ်ၵၼ် ၵူၺ်းၵႃႈဝႃႈ ပိူၼ်ႈဢမ်ႇၼပ်ႉႁဝ်းပဵၼ်ပီႈပဵၼ်ၼွင်ႉ။ မိူဝ်ႈလဵဝ်ၼႆႉ ဢၼ်ပိူၼ်ႈၼပ်ႉႁဝ်းပဵၼ်ပီႈပဵၼ်ၼွင်ႉၼၼ်ႉ ပိူၼ်ႈၶႂ်ႈၶဝ်ႈဢွၵ်ႇႁႃတီႈယူႇ တပ်ႉသိုၵ်းႁဝ်း ၼင်ႇႁိုဝ်တေႁူႉတၢင်းၶိုၼ်ႈ ၼင်ႇႁိုဝ်တပ်ႉသိုၵ်းႁဝ်းၶႃႈတေတူၵ်းသုမ်း ၼင်ႇႁိုဝ်တပ်ႉသိုၵ်းႁဝ်းၶႃႈတေလူႉလႅဝ်ၼၼ်ႉ ပိူၼ်ႈလဵပ်ႈႁဵၼ်းဢၼ်ၼႆႉၵူၺ်း။ ဢမ်ႇၸႂ်ႈဝႃႈပိူၼ်ႈလီတေႃႇႁဝ်းၼႃႇလႄႈ ပိူၼ်ႈၶႂ်ႈမႃးၸပ်းမိုဝ်းႁဝ်း ဢမ်ႇၸႂ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းတႄႉဝူၼ်ႉဝႃႈႁဝ်းပဵၼ်ပီႈၼွင်ႉပိူၼ်ႈ ပိူၼ်ႈဢမ်ႇဝူၼ်ႉဝႃႈပိူၼ်ႈပဵၼ်ပီႈၼွင်ႉႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးသူၸဝ်ႈဢမ်ႇယုမ်ႇၵေႃႈ ပႂ်ႉတူၺ်း ၶၢဝ်းတၢင်းၼႃႈၼႆႉ မိူဝ်ႈၼႂ်းပၢႆပီ 2026 လႄႈ ၼပ်ႉၼိုင်ႈပီ 2027 ၵႂႃႇၼႆႉ တေပဵၼ်ႁိုဝ်မႃးထႅင်ႈ ဢၼ်ဝႃႈၼၼ်ႉ ပႂ်ႉတူၺ်း။ ၶၢဝ်းတၢင်းႁုၵ်ႉႁၢႆႉလူင်မိူင်းတႆးၼၼ်ႉ ပႆႇပူၼ်ႉလႆႈငၢႆႈငၢႆႈၶႃႈၼႃႇ၊ ပႆႇပူၼ်ႉလႆႈငၢႆႈငၢႆႈၶႃႈ။ ဢၼ်ၼႆႉၵေႃႈ တေဢဝ် ပီႈၸၢႆးၼမ်ႉႁႅင်ႈၶၢဝ်းၽူၼ် တႅမ်ႈတၢင်ႇဝႆႉၶႃႈၼေႃႈ။ သိုၵ်းမၢၼ်ႈၼုင်ႈၶူဝ်း ၸုမ်း SSPP ၶူဝ်းၶဵဝ် ဝၢၼ်ႈႁႆးသေ ၵႃးပဵၼ်လၢႆလမ်း ၽိူမ်ႉထႅမ်ႁႅင်းသိုၵ်း ဝႆႉတီႈ သိုၵ်းမီးဝႆႉတီႈ သိုၵ်းၵူဝ်းၵၢင်ႉ MNDAA ပွတ်း သီႇသုင်ႇ ၸၢင်ႉႁၢၼ် မိူင်းလၢင်း ၸႄႈဝဵင်းသီႇပေႃႉ ၶၢဝ်းယၢမ်း 3 မူင်း ဝၢႆးဝၼ်း ၽိုၼ်လိၵ်ႈလိူၼ်လႅင်းမိူင်းယႆ ဝၼ်းထီႉ 31 7 လိူၼ် ပီ 2026 ဝၼ်းထီႉ 31 7 လိူၼ် ပီ 2026 ၶၢဝ်းယၢမ်း 3 မူင်း ဝၢႆးဝၼ်း ၵူၼ်းမိူင်းၶၢႆးသိမ်ႇ ၼမ်ႉပႅၼ်ႇ ၵွင်းလၢင်း ပၢင်မႅင်း ၸိူဝ်းၼႆႉ လႆႈႁၼ်ၵႃးသိုၵ်း SSPP ၶူဝ်းၶဵဝ် ဝၢၼ်ႈႁႆးသေ မႃးထိုင်ဝႆႉ ပွတ်းပၢင်ၼိဝ်ႉ ၼႃးမူၼ်း ၵုင်းမူင်ႇ ဝၢၼ်ႈလူင် သီႇသုင် ၸၢင်ႉႁၢၼ် မိူင်းလၢင်း ၵုင်းပႅၼ်ႇ ၼႃးပွင်း ၸိူဝ်းၼႆႉ ၼမ်ဝႆႉၼႆယဝ်ႉ။ ၽိူဝ်ႇႁူဝ်ၶမ်ႈ သိုၵ်းၶူဝ်းၶဵဝ် ဢၼ်မႃးမိူဝ်ႈႁူဝ်ၶမ်ႈၼၼ်ႉ ၵႂႃႇဢၢပ်ႇၼမ်ႉ တီႈတႃႈၼမ်ႉမိူင်းလၢင်းၼၼ်ႉ လႄႈ ႁိမ်းဝၢၼ်ႈၸၢင်ႉႁၢၼ်ၼၼ်ႉ ပဵၼ်ၵႂၢမ်းမၢၼ်ႈၵႂႃႇမူတ်းသေ ဢမ်ႇၵႃး လႆႈႁပ်ႉႁူႉဝႃႈ သိုၵ်းမၢၼ်ႈ တပ်ႉၵွင်လႂ် ဢမ်ႇႁူႉ။ ၼိုင်ႈၶူဝ်းသိုၵ်း ၸုမ်းၶူဝ်းၶဵဝ် SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်းသေ ၽိူမ်ႉထႅမ်ဢဵၼ်ႁႅင်းမႃး တင်းၼမ်တင်းလၢႆၼႆလႄႈ ထိုင်ၵၢင်ၶမ်ႈမႃး ႁႃပိတ်းဢဝ် ၽၵ်းၼႂ်းသူၼ်ၵူၼ်းမိူင်းလႄႈ ဢဝ်ၽိုၼ်ၵူၼ်းမိူင်း ၵႂႃႇသႂ်ႇၾႆးသေ ႁုင်ၵိၼ် တူမ်ႈၵိၼ် ၼႆယူႇယဝ်ႉ။ မိူဝ်ႈၵၢင်ဝၼ်းၼၼ်ႉတႄႉ ၸႃႉထၢင်ႇဝႃႈ ပဵၼ်ၸုမ်းၸိူဝ်းသိုၵ်းၶူဝ်းၶဵဝ် သိုၵ်းၵိုၵ်းပိုၼ်း SSPP ၶူဝ်းၶဵဝ်ၵူၺ်းၼႆလႄႈ ၽိူဝ်ႇထိုင် ယွၼ်းၼွမ်းၶႃႈၼေႃႈ။ ၽိူဝ်ႇထိုင်ႁူဝ်ၶမ်ႈမႃး လႆႈႁၼ်ပဵၼ်မၢၼ်ႈ သိုၵ်းမၢၼ်ႈၼုင်ႈၶူဝ်းၸုမ်း SSPP သေ ၵူၼ်းၸုမ်း SSPP ၵေႃႈ ပႃးၸွမ်းၵၼ်ယူႇၼႆယဝ်ႉ။ ယဝ်ႉၵေႃႈ ၵူၼ်းမိူင်းတႄႉ လွမ်မႆႈၸႂ် လွမ်ၵူဝ်ပဵၼ်ပၢင်တိုၵ်းၵၼ်တင်းသိုၵ်းၶႄႇၵူဝ်းၵၢင်ႉလႄႈ သမ်ႉပေႃးဢမ်ႇပဵၼ်ၵိၼ်ပဵၼ်ၼွၼ်း ဢမ်ႇပဵၼ်ၵိၼ်ပဵၼ်ၼွၼ်းယဝ်ႉၼႆယူႇယဝ်ႉ။ လိူဝ်ၼၼ်ႉ ၸုမ်းဢၼ် ၶျႃႉဝၢၼ်ႈၵုင်းမူင်းၼၼ်ႉ ၶႅၼ်းသႅင်လႅင်းလီၼႃႇယဝ်ႉဝႃႈ ပဵၼ်သိုၵ်းမၢၼ်ႈႁူဝ်ပၢၵ်ႇတဵမ်သေ ၼုင်ႈၶူဝ်းၸုမ်းၶူဝ်းၶဵဝ် SSPP ၵူၺ်းၼႆယဝ်ႉ။ လွင်ႈၼႆႉ လႆႈႁူႉၸွမ်းၶၢဝ်ႇၵူၼ်းမိူင်း ၵူၼ်းသိုၵ်းတီႈဝၢၼ်ႈၵွင်းႁႆး ၶဝ်လၢတ်ႈသူင်ႇသဵင်မႃးၸူးၶႃႈႁဝ်း လိူၼ်လႅင်းမိူင်းယႆယူႇယဝ်ႉ။ လွင်ႈတၢင်းၸိူဝ်းၼႆႉၵေႃႈ တေပဵၼ်ၸိူင်ႉႁိုဝ်ၵႂႃႇ ဢၼ်ဝႃႈၼၼ်ႉ ၵဝ်ၶႃႈဢမ်ႇပွင်ႇၸႂ်ၸွမ်းၵူၼ်းၼႂ်းမုၵ်ႉၸုမ်း SSPP ႁဝ်းၶႃႈတႄႉတႄႉၶႃႈၼႃႇ။ ၵွပ်ႈပိူဝ်ႈၸုမ်းၶူဝ်းၶဵဝ် SSPP ႁဝ်းၶႃႈၼႆႉ တေႁဵတ်းၸိူင်ႉႁိုဝ်တႄႉ ၶႃႈႁဝ်းၵေႃႈဢမ်ႇႁူႉ။ ဢၼ်ၼႆႉၶႃႈၼႃႇ ၵမ်းၶႃႈႁဝ်းတေမႃးတွပ်ႇပၼ်ထႅင်ႈ ၸႃႉဢၼ်ဢဝ်ၶလိပ်ႉၶႃႈႁဝ်းၵႂႃႇတတ်းတေႃႇၼၼ်ႉၶႃႈၼေႃႈ။ ပဵၼ်ၸိူင်ႉႁိုဝ်ၼႆ ၵမ်းၶႃႈႁဝ်းတေမႃးလၢတ်ႈပၼ်ထႅင်ႈၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၽုၵ်ႈၶႃႈၼေႃႈ ၼႂ်းဝၼ်းထီႉ 3 ပေႃးတၼ်းၵေႃႈ တေမႃးလူင်းဝႆႉပၼ်။ မိူဝ်ႈၼႆႉတႄႉ တေဢဝ်ၶၢဝ်းယၢမ်း ပွတ်းပွတ်းၼႆႉသေ မႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၶႃႈ လွင်ႈၸုမ်းသိုၵ်းၶူဝ်းၶဵဝ် လႆႈလူႇတၢၼ်း ၽြႃးပုင်ႇၽၢင်ႁၢင်ႈၽြႃးၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေမႃးတေႃႇတႆႇၶႆႈၼႄ ပီႈၼွင်ႉၶဝ်ၶႃႈ ၼႂ်းဝၼ်းတၢင်းၼႃႈၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်ၶၢဝ်းယၢမ်းပွတ်းပွတ်းၼႆႉ တေႃႇတႆႇၶႆႈၼႄ ပီႈၼွင်ႉၶဝ်ၵေႃႈ ၵႃႈၼႆႉၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၼႆ မႂ်ႇသုင်ၵူႈၵေႃႉၶႃႈ။